မၢၼ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇ ၽွင်းၶၢဝ်းလိူၼ် 11 ၼႆႉ ႁၢမ်ႈၵူၼ်းမိူင်းဝဵင်းတူၼ်ႈတီး ပွႆႇၼူၾႆးမူၵ်ႇတႅၵ်ႇလႄႈ ႁၢမ်ႈၶႆႈပႃးၼႆၶႃႈ။ ဢေႃႈ လွင်ႈလဵၼ်ႈမူၵ်ႇတႅၵ်ႇၼႆႉ ၵူႈပီတႄႉ လႆႈလဵၼ်ႈယူႇၶႃႈၼႃႇၼႄႇ။ ပီၼႆႉသမ်ႉ ဢမ်ႇလႆႈလဵၼ်ႈၼႆ ပဵၼ်ၸႂ်ဢမ်ႇလီတႄႉတႄႉၶႃႈ။ လုၵ်ႈဢွၼ်ႇၶဝ် ၵူၼ်းၼုမ်ႇၶဝ်ၵေႃႈ ပဵၼ်ၽွင်းၶၢဝ်းဢွၵ်ႇဝႃႇ လိူၼ် 12 ၼႆႉၵူၺ်း တေလႆႈၵျေႃႇလႆႈမူၼ်ႈၸိူင်ႉၼႆ သမ်ႉလႆႈငိၼ်းဝႃႈ ႁႄႉႁၢမ်ႈဝႆႉၼႆလႄႈ ပဵၼ်ၸႂ်ဢမ်ႇလီတႄႉတႄႉၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇႁႄႉႁၢမ်ႈၼၼ်ႉ ပႃးဝႆႉဝႃႈ ပဵၼ်ၽွင်းၶၢဝ်းဝၢၼ်ႈမိူင်းဢမ်ႇၼိမ်သဝ်းသေ ယွၼ်ႉမီးၸုမ်း CRPH၊ NUG၊ PDF ၸၢင်ႈမႃးယႃႉၵဝ်းသုၵ်ႉယုင်ႈ ၽွင်းၶၢဝ်းဢွၵ်ႇဝႃႇၼႆႉ သင်ပွႆႇမူၵ်ႇတႅၵ်ႇၼႆ ၵူဝ်ပဵၼ်တိုဝ်ႉတၢင်းတႃႇၸုမ်း PDF ၶဝ်ႈမႃးယႃႉၵဝ်းၼႆလႄႈ ၸင်ႇႁႄႉႁၢမ်ႈဝႆႉၼႆၶႃႈ။ ယၢမ်းလဵဝ်ၵေႃႈ တၢင်းပဵၼ်သမ်ႉၽႄႈလမ်းယူႇၼႆ ၶၢဝ်းၸိူဝ်းၼႆႉ ၽႂ်ၵေႃႈဢမ်ႇဢွၵ်ႇႁိူၼ်းလႆႈ၊ ၵူၼ်းမိူင်းၵေႃႈ ယူႇၼႂ်းႁိူၼ်းၽႂ်မၼ်းသေ တေမူၼ်ႈသိူဝ်းၵူၺ်း။ ၸုမ်း PDF ၶဝ်ၵေႃႈ ဢမ်ႇၸႂ်ႈဝႃႈ ပဵၼ်ၶၢဝ်းဢွၵ်ႇဝႃႇသေ ၸင်ႇတေတိုၵ်းတေႃးၶႃႈၼႃႇ။ ၸဵမ်မိူဝ်ႈဢမ်ႇပႆႇဢွၵ်ႇဝႃႇ ၶဝ်ပေႃးတိုၵ်းတေႃးယူႇယဝ်ႉၶႃႈၼႃႇၼေႃႈ။ လိူဝ်ၼၼ်ႉ သင်မီးၵူၼ်းႁဵတ်းၶၢႆ ၵူၼ်းတေႃႉသူင်ႇၶၢႆလႄႈ ၵူၼ်းၵႃႉၶၢႆမူၵ်ႇတႅၵ်ႇ ၼူၾႆးၸိူဝ်းၼႆႉလႄႈ သင်ဢမ်ႇၸွမ်းပၵ်းပိူင်မၢႆမီႈ ဢၼ်ဢွၵ်ႇဝႆႉၼႆၸိုင် တေဢဝ်တၢင်းၽိတ်းႁႂ်ႈထိုင်တီႈၼႆၶႃႈ။ ပီႈၼွင်ႉႁဝ်းၶဝ်ၶႃႈ ဝဵင်းတူၼ်ႈတီးၼႆႉ ပဵၼ်ဝဵင်းဢၼ်ယၢမ်ႈမီးၸိုဝ်ႈသဵင်ၼိူဝ်လင်လူၺ်ႈ ၵၢၼ်ပွႆႇႁူင်းၾႆးမိၼ်ႁၢင်ႈလီမႃး။ ၵူၺ်းၵႃႈ တႄႇၸဵမ်မိူဝ်ႈ 2019 ပူၼ်ႉမႃး 2 ပီၼၼ်ႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလမ်းလႄႈ ဢမ်ႇလႆႈၸတ်းႁဵတ်းပၢင်ပွႆး။ ပီၼႆႉသမ်ႉ ယွၼ်ႉတၢင်းပဵၼ်ၽႄႈလမ်းၵေႃႈၾၢႆႇၼိုင်ႈ၊ ယွၼ်ႉၸုမ်းသိုၵ်းမၢၼ်ႈယိုတ်းမိူင်းသေ ဝၢၼ်ႈမိူင်းဢမ်ႇၼိမ်သဝ်းၵေႃႈၾၢႆႇၼိုင်ႈလႄႈ တေလႆႈပိၵ်ႉဢိုတ်းထႅင်ႈပီၼိုင်ႈၼႆၶႃႈ။